မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽေးသၽႃႇဝလူင် ၶဝ်ႈတီႈမိူင်းၶႄႇ ၼမ်ႉထူမ်ႈႁၢဝ်ႈႁႅင်းၼႆၶႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ မူၺ်လူင်တူၵ်းႁၢဝ်ႈႁႅင်းတီႈမိူင်းရတ်ႉသျႃး။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် မီးၵႂၢမ်းထၢမ် ယွၼ်ႉၵွပ်ႈပိူဝ်ႈသင်လႄႈ ၵွင်ႈထၢႆႇ CCTV ၼႆႉ ၼမ်လူင်ပွတ်းႁၢၼ်ၼႆလႄႈ ၸိူင်ႉၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ တေလႆႈဝႃႈ ၽေးသၽႃႇဝ ၼမ်ႉထူမ်ႈႁၢဝ်ႈႁႅင်းၶႃႈ ၵိူတ်ႇၶိုၼ်ႈတီႈမိူင်းၶႄႇၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈႁၢဝ်ႈႁႅင်း တီႈမိူင်းၶျိၼ်းၸူဝ်းၶႃႈ ၼႂ်းပိုၼ်ႉတီႈ ၵႂၢင်းသျီးၸွင်ႇ တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇၼႆၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ပိူင်ပဵၼ် ၽေးသၽႃႇဝ တီႈဢၼ်ႁၢဝ်ႈႁႅင်းတီႈသုတ်းၵေႃႈဝႃႈလႆႈၼႆၶႃႈ။ မိူင်းၶျိၼ်းၸူဝ်းလႄႈ ပိုၼ်ႉတီႈႁိမ်းႁွမ်းၶႃႈ ႁူပ်ႉထူပ်းၺႃးၽေးသၽႃႇဝ ၾူၼ်တူၵ်းႁၢဝ်ႈႁႅင်းၼႃႇ ထိုင်ၶၼ်ႈတီႈဝႃႈႁၢဝ်ႈႁႅင်းတႄႉတႄႉၶႃႈၼေႃႈ။ ထိုင်တီႈတိူဝ်ႉၶိူၵ်ႈသဵၼ်ႈတၢင်းသၢႆတၢင်းလႄႈ လွင်ႈၵၢၼ်ယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ လႆႈႁူႉဝႃႈ မိူဝ်ႈၽွင်းတီႈၾူၼ်လူမ်းလူင်တူၵ်းလူင်းမႃးၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၾၢင်ႉသတိသုင်သုတ်းၶႃႈ။ ပေႃးယဝ်ႉၵေႃႈ လႆႈသူင်ႇဢဵၼ်ႁႅင်းၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်ႈၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ၶၢင်ႉၶမ်ဝႆႉယူႇတီႈၼႂ်းႁိူၼ်းယေး ဢၼ်ၺႃးၼမ်ႉထူမ်ႈၵေႃႈလႄႈသင် ဢၼ်မီးဝႆႉယူႇတီႈၼႂ်းလူတ်ႉၵႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ဢိင်ၼိူဝ်ၾူၼ်လူင်တူၵ်းႁႅင်း ပွၵ်ႈၵမ်းၼႆႉသေၵေႃႈ သဵၼ်ႈတၢင်းလၢႆလၢႆသၢႆ တီႈၼႂ်းမိူင်းၶျိၼ်းၸူဝ်းၼႆႉ ယဵၼ်းပဵၼ်မႄႈၼမ်ႉၵႂႃႇၶႃႈ။ လူတ်ႉၵႃးတင်းၼမ်တင်းလၢႆၼႆႉၵေႃႈ ၸူမ်ယူႇတႂ်ႈၼမ်ႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ မၢင်လမ်းၼႆႉၶႃႈၼႃႇ ၸူမ်ထိုင်လင်ၶႃးၶႃႈ။ မၢင်ပိုၼ်ႉတီႈၼႆႉ ၼမ်ႉထူမ်ႈၼႆႉ သုင်ထိုင်ဢႅဝ် မၢင်တီႈသမ်ႉထိုင်ဢူၵ်း ၸိူင်ႉၼႆလူးၵွၼ်ႇၶႃႈ။ ထိုင်တီႈႁဵတ်းႁႂ်ႈသဵၼ်ႈတၢင်းသၢႆတၢင်း မၢင်တီႈၼႆႉ ဢမ်ႇၸၢင်ႈၵႂႃႇသေဢိတ်းယဝ်ႉ ၼမ်ႉထူမ်ႈႁႅင်းၼႃႇ ဢႃႇလႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တင်းႁိူဝ်းယၢင်ၼႆႉႁေ လူင်းၵႂႃႇၸွႆႈထႅမ်ၵူၼ်းထူပ်းၽေးၶႃႈ။ ဢမ်ႇဝႃႈတေပဵၼ်ၵူၼ်းၸိူဝ်းဢၼ်ၶၢင်ႉၶမ်ဝႆႉယူႇတီႈၼႂ်းႁိူၼ်းယေး ၺႃးၼမ်ႉထူမ်ႈႁႃႉ ၼႂ်းလူတ်ႉၼႂ်းၵႃးႁႃႉ ပႃးၸဵမ်ၵူၼ်းဢၼ်ဢမ်ႇယူႇလီၶႃႈၼေႃႈ ၵူၼ်းဢႃႇယုယႂ်ႇဝႃႈသင်ဝႃႈၸိူဝ်းၼႆႉ ဢဝ်ၵႂႃႇယူႇဝႆႉတီႈလွတ်ႈၽေးၸူဝ်ႈၶၢဝ်းၼႆဢေႃႈ။ လႆႈႁူႉဝႃႈ ၽေးသၽႃႇဝၼမ်ႉထူမ်ႈႁၢဝ်ႈႁႅင်းပွၵ်ႈၵမ်းၼႆႉ ဢမ်ႇၸႂ်ႈလႆႈဝႃႈ ပိုၼ်ႉတီႈၶျိၼ်းၸူဝ်းၵႃႈၼၼ်ႉၵူၺ်းတီႈၺႃးၶႃႈ။ ပိုၼ်ႉတီႈတၢင်ႇတီႈတၢင်ႇတၢင်းၼႂ်းၵႂၢင်းသျီးၵေႃႈ ၺႃးမိူၼ်ၵၼ်ၼႆဢေႃႈ။ ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈႁႅင်းတႄႉ မီးတင်းလူမ်းတင်းၾူၼ် မၢၵ်ႇႁဵပ်းလႆႈၸိူဝ်းၼႆႉၶႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ပၢႆးၼႄဝႃႈ ပိူင်ပဵၼ်ဢၼ်ၼႆႉ မၼ်းၼႄႁႂ်ႈႁၼ်ဝႃႈ ၽေးသၽႃႇဝ တၢင်းပွတ်းတွၼ်ႈၵုၼ်ၶဵဝ်ဢေးသျႃးၼႆႉ မၼ်းတိူဝ်းႁႅင်းမႃး မၢင်ပိုၼ်ႉတီႈၵေႃႈ ႁွၼ်ႉမႆႈႁႅင်းၼႃႇဢႃႇလႃႇ မၢင်ပိုၼ်ႉတီႈၵေႃႈ ၺႃးၽေးသၽႃႇဝလူင် ႁၢဝ်ႈႁႅင်းဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ သၽႃႇဝသိင်ႇဝႅတ်ႉလွမ်ႉ လူၵ်ႈလုမ်ႈၾႃႉ ၼႂ်းပီ 2026 ၼႆႉ မၼ်းတိူဝ်းမီးလွင်ႈပဵၼ်ပၢႆးလႅၵ်ႈလၢႆႈဝႆးလႄႈ မၼ်းတိူဝ်းႁၢဝ်ႈႁႅင်းမႃး ၼႆၼၼ်ႉယဝ်ႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၵမ်းၼႆႉ လုၵ်ႉတီႈမိူင်းၶႄႇသေ ႁဝ်းၶႃႈမႃးထွမ်ႇတူၺ်းတီႈရတ်ႉသျႃး။ တီႈရတ်ႉသျႃးၼႆႉသမ်ႉ ၺႃးၽေးမူၺ်တူၵ်းၼႆၶႃႈဝႃႈၼႆ တူၵ်းတႄႉတူၵ်းဝႃႈၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းလူင်မွတ်ႉသၵူဝ်ႇ မိူင်းရတ်ႉသျႃးၶႃႈ ၺႃးၽေးမူၺ်လူင်တူၵ်းႁႅင်းတႄႉႁႅင်းဝႃႈၶႃႈၼႃႇ ထိုင်တီႈတိူဝ်ႉၶိူၵ်ႈတေႃႇသဵၼ်ႈတၢင်းသၢႆတၢင်းၶႃႈ တူၼ်ႈမႆႉလႄႈၸိူဝ်းၼႆႉၵေႃႈ ႁၵ်းလူမ်ႉႁဵတ်းၼႆၶႃႈဢေႃႈ။ တိူဝ်ႉၶိူၵ်ႈပႃးသဵၼ်ႈတၢင်းလူတ်ႉၾႆးယထႃးဝႃႈၸိူဝ်းၼႆႉ လူးၵွၼ်ႇၼႆဢေႃႈ။ လုၵ်ႉတီႈရတ်ႉသျႃးႁေၵေႃႈ ၵမ်းၼႆႉႁဝ်းၶႃႈသမ်ႉမႃးၶိုၼ်းတီႈမိူင်းၶႄႇၶႃႈ။ ပီႈၼွင်ႉၶႃႈ တူၺ်းတီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ ၵွင်ႈထၢႆႇ CCTV သမ်ႉပေႃးတဵမ်ၵႂႃႇသဵင်ႈၼႆၶႃႈၼေႃႈ။ ပေႃးဝႃႈႁၼ်ၸိူင်ႉၼႆၼႆ ပီႈၼွင်ႉၶႃႈ ၸွင်ႇၵူဝ်ၶႃႈႁႃႉၼႆၼေႃႈ။ ၵူၼ်းဝၢၼ်ႈၶဝ်ႁၼ်ၸိူင်ႉၼႆယဝ်ႉၵေႃႈ ဢွၼ်ၵၼ်မီးၵႂၢမ်းထၢမ်ၼၼ်ႉၼႃႇၼေႃႈ။ ဢလူၺ်း ယွၼ်ႉၵွပ်ႈပိူဝ်ႈသင်လႄႈ ၵွင်ႈထၢႆႇၼႆႉ ပေႃးမႃးၼမ်လူင်ပွတ်းႁၢၼ်ၼႆႉလႃႇၼႆ ႁဵတ်းၼႆၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်းၼေႃႈ ၸိူဝ်းဢၼ်လဵၼ်ႈသိုဝ်ႇတူင်ႇၵူၼ်းဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈမီးလွင်ႈထၢင်ႇထိူမ် ယဝ်ႉၵေႃႈမီးၵႂၢမ်းထၢမ် လိူဝ်သေၼၼ်ႉၵေႃႈ လႆႈဢွၼ်ၵၼ်တႅမ်ႈတၢင်ႇၶႅပ်းႁၢင်ႈဢၼ်ၼႆႉၶႃႈၼေႃႈဝႃႈ ဢူဝ်း ယွၼ်ႉသင်လႄႈ ၵွင်ႈထၢႆႇ CCTV ၸွမ်းသဵၼ်ႈတၢင်းသၢႆတၢင်းၼႆႉ ပေႃးမႃးၼမ်လူင်ပွတ်းႁၢၼ်ၼႆႉၶႃႈလႃႇၼႆ မီးပဵၼ်ၼမ်လိူဝ်သေ 10 ဢၼ်ယဝ်ႉယူဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼမ်ႁႅင်းပူၼ်ႉတီႈယူဝ်ႉလႄႈၸိူင်ႉၼႆ ၶၢဝ်းယၢမ်းသိုပ်ႇမႃးၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈ ဢွၵ်ႇမႃးပိုၼ်ၽၢဝ်ႇဝႃႈ လွင်ႈၼႆႉၼႆႉ လႆႈႁပ်ႉႁူႉယဝ်ႉသေ တေသူင်ႇဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵႂႃႇ ၵူတ်ႇထတ်းလွင်ႈတၢင်းပိူင်ပဵၼ် ႁူဝ်ယွႆႈယမ်းမၼ်း ႁဵတ်းၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်း လႆႈႁူႉဝႃႈ ပိုၼ်ႉတီႈဢၼ်ၼႆႉၼႆႉၶႃႈၼႃႇ ပဵၼ်တီႈႁိမ်းႁွမ်း သဵၼ်ႈတၢင်းၽႄ ႁိူၺ်လူင်ၸဵင်း ၸူင်လု လႄႈတင်း သဵၼ်ႈတၢင်းသၢၼ်ႁိူဝ် ၼႆဢေႃႈ။ မီးဝႆႉယူႇတီႈၼႂ်းမိူင်းၶႄႇၶႃႈၼေႃႈ တီႈဝဵင်းလူင် သျၢၼ်းတူင်း ႁဵတ်းၸိူင်ႉၼႆၶႃႈ။ မၼ်းပဵၼ်သဝ်သွင်တူၼ်ႈၶႃႈၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ မီးၵွင်ႈထၢႆႇ CCTV ၼႆႉ 18 တူဝ် ယဝ်ႉၵေႃႈ ဢၼ်ပဵၼ်ၾႆးၶႃႈၼေႃႈ လွတ်ႇၾႆးၼႆႉသမ်ႉ 24 ၸုမ်ႇ ၸိူင်ႉၼႆဢေႃႈ။ လႆႈႁူႉဝႃႈ ၼႂ်းၼၼ်ႉ တႃႇၵွင်ႈထၢႆႇ CCTV 12 တူဝ်ၼၼ်ႉ 12 တူဝ်ၼၼ်ႉႁေ ယဝ်ႉၵေႃႈ ၾႆးထႅင်ႈ 16 ၸုမ်ႇၼၼ်ႉတႄႉၵေႃႈ မၼ်းဢမ်ႇၶိုတ်းၵၢပ်ႈယဝ်ႉ မၼ်းဢမ်ႇၸႂ်ႉၵၢၼ်ၸႂ်ႉငၢၼ်းယဝ်ႉၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ပွႆႇၽႃႈပႅတ်ႈဝႆႉ ႁဵတ်းၸိူင်ႉၼႆ ဢမ်ႇဢဝ်ဢွၵ်ႇ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ်ၼႆႉၵေႃႈ လႆႈယႃႉဢွၵ်ႇပႅတ်ႈ ၶိူင်ႈၶူဝ်း တီႈဢမ်ႇၸႂ်ႉဢမ်ႇတိုဝ်းယဝ်ႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ယွမ်းႁပ်ႉဝႃႈ လွင်ႈၶွင်ႉၶမ်ဢၼ်ၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ ၵူၼ်းႁဵတ်းၵၢၼ်ၼႆႉ ဢမ်ႇမီးလွင်ႈတႅတ်ႈတေႃးၼၼ်ႉၼႃႇၼႃႇ။ ဢၼ်လႂ်တီႈဝႃႈ မၼ်းၵဝ်ႇယဝ်ႉ မၼ်းဢမ်ႇၸႂ်ႉလႆႈယဝ်ႉၵေႃႈ သမ်ႉဢဝ်ဢွၵ်ႇႁေ ပႅတ်ႈၶၢင်ႉဝႆႉယူႇ ႁဵတ်းၸိူင်ႉၼၼ် ယဝ်ႉၵေႃႈ ဢဝ်ဢၼ်မႂ်ႇၼႆႉ မႃးသႂ်ႇတႅၼ်းတၢင် ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇၼႆႉၵႂႃႇတႄႉၵေႃႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေဢဝ်ႁဵတ်းပဵၼ်တွၼ်ႈသွၼ်သေၵေႃႈ တေၵူတ်ႇထတ်း သင်ႁူပ်ႉထူပ်းႁၼ်ဝႃႈ ပိုၼ်ႉတီႈတီႈလႂ် ၵွင်ႈထၢႆႇ CCTV ဝႃႈ လွတ်ႇၾႆး မၼ်းၼမ်ႁႅင်းၼႃႇ ပိုၼ်ႉတီႈဢၼ်လႂ်တီႈမၼ်းၵဝ်ႇဢမ်ႇၸႂ်ႉယဝ်ႉၼႆၵေႃႈ တေဢဝ်ဢွၵ်ႇပႅတ်ႈသိုပ်ႇၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၶႄႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ လွင်ႈထႅၵ်ႉၼူဝ်ႇလူဝ်ႇၸီႇ ဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈဢဝ်မႃးၸႂ်ႉတိုဝ်းႁႅင်းဝႆႉၶႃႈၼေႃႈ။ ႁဝ်းၶႃႈၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ လွင်ႈၵွင်ႈထၢႆႇ CCTV ဝႃႈ လွင်ႈမိူၼ်ၸိူင်ႉဝႃႈ သၵႅၼ်ႇၸၢႆႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢေႃႈၶႃႈ ၵမ်းၼႆႉၼႆႉၵေႃႈၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ငိုၼ်း ၶၼ်လႅၵ်ႈငိုၼ်း ၶၼ်ၶမ်းဢိတ်းၼိုင်ႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ယၢင်ႇၵေႃႈ ၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်းၼႆၶႃႈ။ ၶမ်းတႅင်ႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 71,850 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,050 ဝၢတ်ႇၼေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,418 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,850 ၼႆၶႃႈၼေႃႈ။ တေလႆႈဝႃႈၶမ်းလူင်းဢိတ်းၼိုင်ႈၼေႃႈ။ ၶၼ်လႅၵ်ႈငိုၼ်းၶႃႈ 1 တေႃႇလႃႇဢမေႇရိၵၼ်ႇၼႆႉ လႅၵ်ႈလႆႈငိုၼ်းထႆး 32.34 ဝႃႈၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၶမ်းတႅင်ႈၶႃႈ သၼိတ်ႉႁွင်းသႅၼ်းပၢၼ်ၵဝ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,600,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,700,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,980,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,080,000 ၶႃႈ။ ၶမ်းသႅၼ်းပၢၼ်မႂ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,420,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,520,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,810,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,910,000 ဝႃႈၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေ တေလႅၵ်ႈငိုၼ်းမၢၼ်ႈ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈယူႇ 4,200၊ 1 ယူႇရူဝ်ႇ တေလႅၵ်ႈလႆႈ 4,925၊ 1 တေႃႇလႃႇသိင်ႇၵႃႇပူဝ်ႇ တေလႅၵ်ႈလႆႈ 3,240၊ 1 ယႂၼ်ႇ လႅၵ်ႈလႆႈ 610၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 3,012။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေၵႂႃႇလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,310၊ 1 ယူႇရူဝ်ႇ တေလႆႈပၼ်ယူႇ 5,055၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,340၊ 1 ယႂၼ်ႇ တေလႆႈပၼ်ယူႇ 6,200 ဢေႃႈ ယွၼ်းၼွမ်းၶႃႈ 627 ၶႃႈ။ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,092 ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးငိုၼ်းထႆးသေ တေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 770 ၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ လႅၵ်ႈငိုၼ်းထႆး 100,000 ၼႆႉ ႁဝ်းတေလႅၵ်ႈလႆႈယူႇ 750 ၼႆဢေႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းလႄႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းႁႃႉ လႄႈၸိူင်ႉၼႆ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။